မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၼႆႉၵေႃႈ ဢွၵ်ႇမႃးထႅင်ႈယဝ်ႉၼႆၶႃႈၼေႃႈ။ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းတီႈၵႂႃႇႁဵတ်းၵၢၼ်ၸႃႇၽႅၼ်ႇၼၼ်ႉ သင်ၸိူဝ်ႉၼင်ႇဝႃႈ ဢမ်ႇႁဵတ်းလႆႈၸွမ်းၼင်ႇဢၼ်တီႈၶဝ်တမ်းဝၢင်းဝႆႉၼၼ်ႉ ပေႃးဝႃႈၼႆၸိုင် ထုၵ်ႇၺႃးပေႃႉထုပ်ႉႁဵတ်းတီႈယဝ်ႉၵူၺ်းဢမ်ႇၵႃး ထိုင်ၶၼ်ႈတီႈႁႂ်ႈၶၢႆၶိူင်ႈဢင်ႇၵႃႇတူဝ်ၶိင်း မိူၼ်ၸိူင်ႉၼင်ႇမၢၵ်ႇတႃၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁွင်ႈၵၢၼ်ၶၢဝ်ႇယႂ်ႇမိူင်းၵူဝ်းရီးယႃးၸၢၼ်း ၸိုဝ်ႈႁွင်ႉဝႃႈ ယွၼ်းႁပ်ႉၼႆ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းတီႈဢၼ်ယၢမ်ႈၵႂႃႇႁဵတ်းၵၢၼ်ၼႂ်းပိုၼ်ႉတီႈၸႃႇၽႅၼ်ႇ တီႈၼႂ်းမိူင်းၶႅမ်ႇပူဝ်းတီးယႃးၼၼ်ႉ မႃးလၢတ်ႈၼႄတီႈသိုဝ်ႇၶၢဝ်ႇ လွင်ႈတၢင်းဢၼ်တီႈၶဝ်လႆႈႁူပ်ႉထူပ်းၼႆၶႃႈၼေႃႈ။ ၶဝ်ၼႆႉၵေႃႈလၢတ်ႈၼႄဝႃႈ ပိုၼ်ႉတီႈၸႃႇၽႅၼ်ႇ ဢၼ်မီးဝႆႉယူႇတီႈမိူင်းၶႅမ်ႇပူဝ်းတီးယႃးၼၼ်ႉၼႆ ၵူၼ်းတီႈဢၼ်တဵမ်ၸႂ်ၵႂႃႇၵေႃႈလီ ထုၵ်ႇၺႃးလႅၼ်ၵႂႃႇၵေႃႈလီ ပေႃးဝႃႈၵႂႃႇထိုင်ယဝ်ႉ ၶဝ်ၼႆႉၵေႃႈ တေႁႂ်ႈႁဵတ်းၵၢၼ် ဢၼ်လႂ်ဢၼ်ၼၼ်ႉ ပေႃးယဝ်ႉၵေႃႈ တေတမ်းဝၢင်းဝႆႉဝႃႈ ၼိုင်ႈဝၼ်းတေလႆႈႁဵတ်းၵႃႈႁိုဝ်ၵႃႈႁိုဝ် သင်ၸိူဝ်ႉၼင်ႇဝႃႈ ဢမ်ႇႁဵတ်းလႆႈၸွမ်းၼင်ႇဢၼ်တမ်းဝၢင်းဝႆႉၼၼ်ႉ ပေႃးဝႃႈၼႆၸိုင် မၼ်းၵေႃႈမီးလွင်ႈၶႃႈတူဝ်ၶႃႈၸႂ် ထုပ်ႉဝႃႈသင်ဝႃႈ ၸိူဝ်းၼႆႉ ဢမ်ႇဝႃႈတေပဵၼ်ထွၼ်ၼိပ်ႉၼႆၼေႃႈ တတ်းၼိဝ်ႉမိုဝ်း ဝႃႈသင်ဝႃႈၸိူဝ်းၼႆႉ ၶႃႈလၢမ်းဝႃႈ ႁူင်းၵၢၼ်ၸႃႇၽႅၼ်ႇ တီႈၼႂ်းမိူင်းၶႅမ်ႇပူဝ်းတီးယႃးၼႆႉ တေမီးယူႇမွၵ်ႈ 400 တီႈၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ယင်းလႆႈႁူႉဝႃႈ မီးလွင်ႈၵႃႉၵူၼ်းႁဵတ်းၸိူင်ႉၼႆပႃးၶႃႈ။ ပေႃးဝႃႈၵူၼ်းၵေႃႉလႂ်သေဢမ်ႇဝႃႈၶႃႈၼေႃႈ ပဵၼ်ၼီႈပဵၼ်သိၼ် ႁႃတၢင်းဢွၵ်ႇဢမ်ႇလႆႈ ၵၢၼ်ငၢၼ်းၵေႃႈသမ်ႉဢမ်ႇပဵၼ် လႅၼ်ပိူၼ်ႈၵေႃႈဢမ်ႇလႆႈ ပေႃးဝႃႈၼႆၸိုင် ထိုင်ၶၼ်ႈတီႈလႆႈၶၢႆၶိူင်ႈဢင်ႇၵႃႇတူဝ်ၶိင်း မိူၼ်ၸိူင်ႉၼင်ႇမၢၵ်ႇတႃၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ ၵူၼ်းတီႈဢၼ်ၺႃးလႅၼ်ၵႂႃႇ ဢမ်ႇၼၼ်ၵေႃႈ တဵမ်ၸႂ်ၵႂႃႇ ပေႃးဝႃႈၵႂႃႇထိုင်ယဝ်ႉၼႆ ၶဝ်ၼႆႉၵေႃႈတေႁဵတ်း ၶဝ်ၼႆႉၵေႃႈတေႁႂ်ႈႁဵတ်းၼႃႈၵၢၼ် မိူၼ်ၼင်ႇဝႃႈ လႅၼ်ပိူၼ်ႈတၢင်းဢွၼ်ႊလၢႆႊ လူၺ်ႈတၢင်းႁၵ်ႉ မိူၼ်ၸိူင်ႉၼင်ႇဝႃႈ သူင်ႇၶေႃႈၵႂၢမ်းၸူးၽူႈယိင်းႁႃႉ ၽူႈၸၢႆးႁႃႉ ၵဝ်းႁႂ်ႈပိူၼ်ႈႁၵ်ႉ ပေႃးဝႃႈပိူၼ်ႈႁၵ်ႉယဝ်ႉၵေႃႈ ႁႂ်ႈပိူၼ်ႈလူင်းတိုၼ်းဝႃႈ ႁၢင်ႈဝႃႈႁဵတ်းၼႆ ပိူဝ်ႈတႃႇတေႁႂ်ႈလႆႈငိုၼ်းမႃးၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ၶဝ်တေႁႂ်ႈလႅၼ် လူင်းတိုၼ်းၼႂ်းလွၵ်းၵၢတ်ႇ ထႅင်ႈဢၼ်ၼိုင်ႈၵေႃႈ လူင်းတိုၼ်းၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆ။ မၢင်ၸိူဝ်းၼႆႉၵေႃႈ တေပွမ်တူဝ်ပဵၼ် ၽူႈႁပ်ႉၵၢၼ်လူင်ပွင်ၸိုင်ႈႁဵဝ်ၵေႃႈ သိုပ်ႇၾူၼ်းမႃး လွၵ်ႇငိုတ်ႈဝႃႈ သူၼႆႉမီးတၢင်းၽိတ်းၸိူင်ႉၼၼ်ၸိူင်ႉၼႆ တေလႆႈပၼ်ငိုၼ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼႃႇၼေႃႈ။ လွၵ်းလၢႆးၵၢၼ်ၶဝ်တႄႉၵေႃႈ တေမီးၼင်ႇၼႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈၼိုင်ႈလႄႈမိူဝ်ႈၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈၼႆႉ မၼ်းၵေႃႈတေမီးလွင်ႈ လွၵ်ႇလႅၼ်ႁၢင်ႈၸိူင်ႉၼႆ ဢၼ်မႂ်ႇတိူၼ်းတိူဝ်းမႃး ႁဵတ်းၼႆၶႃႈၼႃႇ။ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ်ၵူၼ်းၼုမ်ႇတႆး ဢၼ်တီႈယၢမ်ႈၵႂႃႇႁဵတ်းႁဵဝ်ၵေႃႈ ၶဝ်ၵေႃႈမႃးသျႄးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉၼႆႉ မၼ်းပေႃႇမႃးထႅင်ႈလၢႆးလႅၼ်ထႅင်ႈဢၼ်ၼိုင်ႈၼႆႉသမ်ႉၼႆ ၶဝ်တေလဵပ်ႈႁဵၼ်းပိုၼ်းၵူၼ်းသေၵေႃႉၵေႃႉႁေ ဝႃႈၵူၼ်းၵေႃႉၼႆႉၼႆႉပဵၼ်ၽႂ် ပေႃႈမႄႈပီႈၼွင်ႉပဵၼ်ၽႂ် လုၵ်ႈလၢၼ်ပဵၼ်ၽႂ် ႁဵတ်းၵႅင်ႈပဵၼ်လုၵ်ႈလၢၼ်ႁေၵေႃႈ သိုပ်ႇၾူၼ်းမႃးဝႃႈ မီးတၢင်းတုၵ်ႉၶ တၢင်းယၢပ်ႇၽိုတ်ႇ လူဝ်ႇငိုၼ်းၼႃႇ မိူဝ်ႈလဵဝ်ၼႆႉ ယွၼ်းႁႂ်ႈလွႆးပၼ်ဢိတ်းၼိုင်ႈ ပေႃးလွႆးယဝ်ႉၵေႃႈ တေပွၵ်ႈမႃးတီႈႁိူၼ်း ပေႃးဢမ်ႇလွႆးပၼ်တႄႉၵေႃႈ တေထူပ်းတၢင်းယၢပ်ႇၽိုတ်ႇ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၼႆ လၢႆးၸိူင်ႉၼႆၵေႃႈ ပေႃႇသီႇမီးမႃးထႅင်ႈ ႁဵတ်းၼႆၶႃႈ။ ၼၢႆးဢေးၼႆႉၶႃႈၼေႃႈ ၵေႃႈၶႂ်ႈၼႄဝႃႈ လွင်ႈဢၼ်တီႈ ၸိူဝ်းၼႆႉၼႆႉ ၶဝ်ၼႆႉၵေႃႈ ၶႂ်ႈလႆႈၵူၼ်းၵူဝ်းရီးယႃးၸၢၼ်းၼႆႉ ၵႂႃႇႁဵတ်းၵၢၼ်ၸွမ်းၶဝ်ၼႆ ယွၼ်ႉပိူဝ်ႈဝႃႈ ၶဝ်ၼႆႉၵေႃႈ ၶႂ်ႈႁႂ်ႈၵူၼ်းၵူဝ်းရီးယႃးၸၢၼ်းၼႆႉ ၸႂ်ႉၽႃႇသႃႇၵႂၢမ်းလၢတ်ႈ ႁဵဝ်ၵေႃႈ လႅၼ်ၵူၼ်းမိူင်းၵူဝ်းရီးယႃးၸၢၼ်းၶိုၼ်း ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၼ်းတီႈဢၼ်ၵႂႃႇႁဵတ်းၵၢၼ်ၸႃႇၽႅၼ်ႇၼႆႉၵေႃႈ တေမီးၵူၼ်းလၢႆမိူင်းလၢႆၶိူဝ်း ႁဵတ်းၼႆၶႃႈၼေႃႈ။ ၵူၼ်းမိူင်းလႂ်ၵေႃႈ ၶဝ်ၼႆႉၵေႃႈ တေႁႂ်ႈလႅၼ်ၶိုၼ်းၵူၼ်းမိူင်းၼၼ်ႉ ပဵၼ်ဝႆႉႁဵတ်းၸိူင်ႉၼႆ။ ၼၢႆးပီးၼႆႉၼေႃႈ ထႅင်ႈၵေႃႉၼိုင်ႈ ၶဝ်ၼႆႉၵေႃႈ လၢတ်ႈဝႃႈ လွင်ႈဢၼ်ၵူၼ်းတီႈဢၼ်ထုၵ်ႇၺႃးထုပ်ႉ ထုၵ်ႇၺႃးပေႃႉ ထုၵ်ႇၺႃးႁဵတ်း ထိုင်တီႈပေႃးလူႉသဵင်ႈသၢႆၸႂ်ၼၼ်ႉၼႆႉ မၼ်းဢမ်ႇၸႂ်ႈလွင်ႈပႅၵ်ႇပိူင်ႈဢီႈသင်ယဝ်ႉၼႆၼေႃႈ။ မၼ်းၼႆႉၵေႃႈ မီးယူႇတႃႇသေႇယဝ်ႉၼႆၶႃႈဝႃႈ။ ပေႃးမႃးတူၺ်းၽတ်းၽဵင်ႇ ၼိုင်ႈဝၼ်းၼိုင်ႈဝၼ်းၼႆႉ ၵူၼ်းဢၼ်လူႉသဵင်ႈသၢႆၸႂ်ၼႆႉ ၶႂ်ႈဝႃႈတီႈဢေႇမၼ်းၼႆႉ မီးယူႇၼိုင်ႈၵေႃႉၼိုင်ႈၵေႃႉ ႁဵတ်းၸိူင်ႉၼၼ်ယဝ်ႉၶႃႈၼႆဢေႃႈ။ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇၼႆႉၶႃႈၼႃႇ ဢမ်ႇၸႂ်ႈလႄႈဝႃႈ ၵူၼ်းၵူဝ်းရီးယႃးၸၢၼ်းၵႃႈၼၼ်ႉၵူၺ်းၼႆ မိူၼ်ၼင်ႇၵူၼ်းဝႅတ်ႉၼၢမ်း ဢိၼ်ႇတူဝ်ႇၼီးသျႃး မႃးလေးသျႃး ၶႄႇ လႄႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸိူဝ်းၼႆႉၵေႃႈ ၺႃးႁဵတ်းၼႆၶႃႈဢေႃႈ။ ဢေႃႈၶႃႈ ထုၵ်ႇၺႃးထုပ်ႉထုပ်ႉပေႃႉပေႃႉ ထိုင်တီႈတိုၵ်ႉၶိုၵ်ႉပၢႆးယူႇလီ ထိုင်တီႈပေႃးလူႉသဵင်ႈသၢႆၸႂ် ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈၼႆႉ ၶဝ်ၼႆႉၵေႃႈ တေမီးဝႆႉဢၼ်ၶိူင်ႈၽဝ် တီႈၽဝ် ႁဵတ်းၼႆၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ မၢင်တီႈၼႆႉ ၶဝ်ၵေႃႈဢွၵ်ႇမႃးပၢၵ်ႈပႅတ်ႈဝႃႈ မၼ်းပဵၼ်တီႈၽဝ်ၵွင်ယုၵ်းယၢၵ်ႈၵူၺ်း ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ မၢင်တီႈၵေႃႈဝႃႈ ပႅတ်ႈတူၵ်းၼမ်ႉၼႆၶႃႈဝႃႈ ၵူၼ်းတီႈဢၼ်သဵင်ႈၵႂႃႇယဝ်ႉၼၼ်ႉၼႆၶႃႈ။ ၼၢႆးသီး ၵူၼ်းတီႈဢၼ်ယၢမ်ႈထုၵ်ႇၺႃးၵုမ်းၶင်ၼႂ်းၸုမ်းၸႃႇၽႅၼ်ႇၼႆႉ ၶဝ်ၼႆႉၵေႃႈလၢတ်ႈဝႃႈ ၶဝ်ၼႆႉၵေႃႈႁၼ်ၼၼ်ႉၼႃႇၼေႃႈ ပေႃးမိူၼ်ၼင်ႇဝႃႈ ပိူၼ်ႈထုပ်ႉပိူၼ်ႈပေႃႉၵူၼ်းသေၵေႃႉၵေႃႉယဝ်ႉၼႆ ၶဝ်ၼႆႉၵေႃႈတေထၢႆႇၶလိပ်ႉထၢႆႇဝီႇတီႇဢူဝ်ႇ ဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ ယဝ်ႉၵေႃႈ သူင်ႇၶဝ်ႈၼႂ်းၵုပ်ႉၼႂ်းၵုမ်ႇ ႁႂ်ႈၵူၼ်းတင်းၼမ်လႆႈတူၺ်း ယဝ်ႉၵေႃႈ ၶဝ်ၼႆႉၵေႃႈ တေလွၵ်ႇငိုတ်ႈဝႃႈ သင်ၸိူဝ်ႉၼင်ႇဝႃႈ သူဢမ်ႇႁဵတ်းၸွမ်းၼင်ႇဢၼ်တီႈလၢတ်ႈလႄႈ သူဢမ်ႇထွမ်ႇၵႂၢမ်း ပေႃးဝႃႈၼႆၸိုင် သူၼႆႉၵေႃႈတေပဵၼ်ၸိူင်ႉၼႆၼႃႇ ႁဵတ်းၼႆၶႃႈဢေႃႈ။ ၼၢႆးဢေးၼႆႉ ထႅင်ႈၵေႃႉၼိုင်ႈၶဝ်ၼႆႉၵေႃႈ ၶႂ်ႈၼႄဝႃႈ သင်ဝႃႈၵူၼ်းသေၵေႃႉၵေႃႉၶႃႈၼေႃႈ တီႈဢၼ်ပဵၼ်ၼီႈ ယဝ်ႉၵေႃႈ ဢမ်ႇမေႃႁဵတ်းၵၢၼ် ဢမ်ႇမေႃလႅၼ် ဢမ်ႇမီးၽွၼ်းပၢင်ႈၵၢၼ်ငၢၼ်း ပေႃးဝႃႈၼႆၸိုင်ၵေႃႈ တေဢမ်ႇမီးသဵၼ်ႈတၢင်းလိူၵ်ႈယဝ်ႉၼႆ လိူဝ်သေဝႃႈ ၶၢႆၶိူင်ႈဢၢင်ႇၵႃႇတူဝ်ၶိင်း ၵမ်ႈၼမ်တႄႉၵေႃႈ တေၶၢႆၼႆႉ တေပဵၼ်မၢၵ်ႇတႃၼႆၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ မၢၵ်ႇတႃၼႆႉ မၼ်းတေၽႃႇဢဝ်ငၢႆႈ လႄႈ ၵႃႈၶၼ်မၼ်းၵေႃႈသုင် ႁဵတ်းၸိူင်ႉၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼႃႇ။ ဢေႃႈ ၶေႃႈမုၼ်းတွၼ်ႈၼႆႉၼႆႉ ပဵၼ်သိုဝ်ႇၵူဝ်းရီးယႃးၸၢၼ်းၶဝ် ၵဵပ်းႁွမ်တွမ်တႅမ်ႈသေလႄႈ ပိုၼ်ၽႄႈႁဵတ်းၼႆၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉ ၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၽႂ်လႂ်တီႈမီးလုၵ်ႈမီးလၢင်း မီးလၢၼ်မီးႁၢင်ႈၵေႃႈ သိုပ်ႇမွၵ်ႇလၢတ်ႈၵၼ်ၵႂႃႇၼမ်ၼမ်ၶႃႈ ပီႈၼွင်ႉႁဝ်း။ ပေႃးဝႃႈပႆႇၺႃးၼႆတႄႉၵေႃႈ မၼ်းၵေႃႈၸွႆႈၵၼ်လႆႈၼႆၶႃႈဝႃႈ။ ပေႃးဝႃႈၺႃးၵႂႃႇယဝ်ႉ ၵႂႃႇထိုင်ယဝ်ႉၼႆတႄႉၵေႃႈ တႃႇတေလႆႈမႃးၼႆႉ တႃႇတေၸွႆႈထႅမ်ၵၼ်ဢွၵ်ႇမႃးၶိုၼ်းၼႆႉ မၼ်းဢမ်ႇငၢႆႈႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းလႆႈႁူႉထႅင်ႈဝႃႈ မၼ်းတေမီးၼၢႆးၼႃႈပွႆးၸႃးၼၼ်ႉၶႃႈၼႃႇၼေႃႈ၊ တေမီးပဵၼ်တွၼ်ႈပဵၼ်တွၼ်ႈၼႆၼႆ။ မိူၼ်ၸိူင်ႉဝႃႈ ပေႃးၼၢႆးၼႃႈပွႆးၸႃးၵေႃႉထီႉၼိုင်ႈ ၸူဝ်ႈၵူၼ်းၼႂ်းပိုၼ်ႉတီႈၵႂႃႇယဝ်ႉ ၵႂႃႇဢၢပ်ႈပၼ်ထႅင်ႈၵေႃႉၼိုင်ႈ ၵေႃႉၼိုင်ႈၵေႃႈ ၵႂႃႇဢၢပ်ႈပၼ်ထႅင်ႈတီႈၵၢၼ်ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ တေမီးလွင်ႈၸၢႆႇငိုၼ်းႁဵတ်းၼႆ။ မၢင်ပွၵ်ႈၼႆႉ တီႈၵၢၼ်ၼႆႉ ၶဝ်ၼႆႉၵေႃႈ သွၼ်ဝႃႈ လႆႈသိုဝ်ႉဢဝ်ၵူၼ်းၵေႃႉၼႆႉယဝ်ႉ ႁဵတ်းၼႆႁေလႄႈ ပေႃးဝႃႈႁဵတ်းၵၢၼ်တီႈၼႆႈ ဢမ်ႇပဵၼ်ဢမ်ႇႁၢင်ႈၼႆၵေႃႈ မၼ်းမီးလွင်ႈၶၢႆတေႃႇထႅင်ႈ တီႈႁဵတ်းၸိူင်ႉၼႆၵေႃႈ မီးႁဵတ်းၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်ယဝ်ႉၼႆၵေႃႈ ႁႂ်ႈလႆႈၾၢင်ႉသတိၵၼ် ပေႃးဝႃႈပဵၼ်ၵႂႃႇယဝ်ႉ တႃႇတေဢွၵ်ႇမႃးၶိုၼ်းၼႆႉ မၼ်းဢမ်ႇငၢႆႈၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ႁပ်ႉထွမ်ႇယဝ်ႉ ၽႂ်လႂ်တီႈယၢမ်ႈမီးတူဝ်ထူပ်းႁႃႉ ဢမ်ႇၼၼ်ၵေႃႈ ၶႂ်ႈသျႄးၼႄ ၶႂ်ႈပၼ်ၾၢင်ႉထိုင်ပၼ်ဢူၺ်းၵေႃႉဢူၺ်းသေၼႆၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ၵူၼ်းမိူင်းႁဝ်း ဢၼ်မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈၼေႃႈ ၵေႃႈယင်းလႆႈႁၼ် ၵူၼ်းၼုမ်ႇမိူင်းႁဝ်းၼႆႉၵေႃႈ မႃးပၼ်ၾၢင်ႉဝႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းယင်းတိုၵ်ႉမီးယူႇတိၵ်းတိၵ်းၼၼ်ႉၶႃႈၼႃႇ။ ၵူၼ်းတီႈဢၼ်မႃးၸူဝ်းၵႂႃႇႁႃႉ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ တဵမ်ၸႂ်ႁႄႉၵႂႃႇၼႆ။ ပေႃးဝႃႈတူၺ်းတၢင်းဢွၼ်ႊလၢႆႊဝႃႈသင်ဝႃႈ ႁဵတ်းၼႆၼႆၵေႃႈ ပိူၼ်ႈၵေႃႈတေပိုၼ်ၽၢဝ်ႇဝႃႈ ပဵၼ်ၵၢၼ်လီ ၵၢၼ်လီ ငိုၼ်းလီ ငိုၼ်းလိူၼ်ၵေႃႈလီ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးဝႃႈၵႂႃႇထိုင်ယဝ်ႉ သင်ဝႃႈဢမ်ႇႁဵတ်းလႆႈၸွမ်းၼင်ႇတီႈဢၼ်ပိူၼ်ႈတမ်းဝၢင်းႁႂ်ႈႁဵတ်းၼႆၵေႃႈ မၼ်းၵေႃႈသမ်ႉတေႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၸိူင်ႉၼင်ႇတီႈဢၼ်ဝႃႈမႃးၼၼ်ႉ။ ပေႃးဝႃႈဢမ်ႇၶႂ်ႈႁဵတ်းႁေၵေႃႈ ၶႂ်ႈမႃးၶိုၼ်းၼႆၵေႃႈ သမ်ႉဢမ်ႇငၢႆႈယဝ်ႉ ႁဵတ်းၼႆၼႆ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၼႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။